ပီပုတ်ႉထသႃႇသၼႃႇ 2568 ဝႃႇ၊ ပီတႆး 2119 ၼီႈ၊ ပီၵေႃးၸႃႇ 1386 ၶု၊ ပီၶရိတ်ႉ ဝၼ်းထီႉ 6 လိူၼ် 3 ပီ 2025 ၼႂ်းၶၢဝ်းယၢမ်း 8 မူင်း တေႃႇထိုင် 10 မူင်း ၼႂ်းပၢင်တြႃး ပွၵ်ႈၵမ်းထူၼ်ႈၼိုင်ႈ တီႈဝတ်ႉပႃႇ ဢၼတ်ႉတဝိပတ်ႉသၼႃႇ ၵမ်ႇမထၢၼ်းထမ်ႈပွင်ႇ ဝၢၼ်ႈၼႃးယိူင်း ဢိူင်ႇၼႃးသၢၼ် ၸႄႈဝဵင်းသီႇသႅင်ႇ ၸႄႈတွၼ်ႈတူၼ်ႈတီး မိူင်းတႆးပွတ်းၸၢၼ်း ၼႆႉၵေႃႈ တေလႆႈမႃးသပ်းလႅင်း လၢႆးၸၢင်ႈတိုဝ်းၵမ် ဢၼတ်ႉတဝိပတ်ႉသၼႃႇ။ ဢွၼ်တၢင်းသုတ်းၼႆႉၵေႃႈ ႁႂ်ႈႁဝ်းၼင်ႈၶႃၵၢႆႇၵူတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ၊ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ် တၢင်ႇဝႆႉ ဝႆႉၼိူဝ်တၵ်းႁဝ်း၊ ပေႃးယဝ်ႉ ဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈ ယႃႇပေယၢၼ်းၼႃႇ။ ပေႃးႁဝ်းၶဵင်ႈပူၼ်ႉၼႆၵေႃႈ မၼ်းၸၢင်ႈႁဵတ်းႁႂ်ႈႁဝ်းၵၼ်ႈသၼ်ႇ ၶႂ်ႈႁွင်ႉၶႂ်ႈႁႆႈ။ ပေႃးႁဝ်းယွၼ်ႇယၢၼ်းပူၼ်ႉတီႈၼႃႇၼႆ မၼ်းၸၢင်ႈႁဵတ်းႁႂ်ႈႁဝ်း ၶႂ်ႈလပ်းၶႂ်ႈၼွၼ်း။ ၸင်ႇဝႃႈ ၵၢၼ်ဝႆႉဝၢင်းတူဝ်ဝၢင်းၸႂ်ၼၼ်ႉ ပေႃးတူဝ်ႁဝ်းၶဵင်ႈၵေႃႈ ၸႂ်ႁဝ်းၵေႃႈၶဵင်ႈ၊ ပေႃးတူဝ်ႁဝ်းယွၼ်ႇယၢၼ်းၼႆၵေႃႈ ၸႂ်ႁဝ်းၵေႃႈယွၼ်ႇယၢၼ်းဢႃႈ။ ပေႃးဢမ်ႇၶဵင်ႈ ဢမ်ႇယွၼ်ႇယၢၼ်းပူၼ်ႉၼႆၵေႃႈ ၸင်ႇဝႃႈ မၸ်ႉၸျိမပတိပတႃႇ သဵၼ်ႈတၢင်းသၢႆၵၢင် ယႃႇပေၶဵင်ႈပူၼ်ႉ ယႃႇပေယၢၼ်းပူၼ်ႉ ၵပ်းၵၢႆႇလူၺ်ႈ ၵၢၼ်ဝႆႉဝၢင်းတူဝ်ဝၢင်းၸႂ်ႁဝ်း။ ၸႂ်ႈဝႃႈ ၼင်ႈတြႃးၼႆႉ ယႃႇပေၼင်ႈႁိုင်၊ ၽြႃးပဵၼ်ၸဝ်ႈၵေႃႈလၢတ်ႈလူး ယႃႇပေၶဵင်ႈ မၼ်းၸႂ်ႈတီႈၼၼ်ႈ။ ၽြႃးပဵၼ်ၸဝ်ႈၼင်ႈ မိူဝ်ႈမၼ်းၸဝ်ႈတေပဵၼ်ပုတ်ႉထၼၼ်ႉ ၼင်ႈတင်းၶိုၼ်းၼႃႇ။ ဢဝ်တင်ႈတႄႇမိူဝ်ႈလိူၼ် 6 ၶိုၼ်ႈ 14 ၶမ်ႈ တေႃႇထိုင်လိူၼ် 6 မႂ်ႇ 15 ၶမ်ႈၼႃႇ ထိုင်မိူင်းလႅင်း ၼင်ႈတြႃး ထိုင်တီႈလႆႈတြႃး။ လိူဝ်သေၼၼ်ႉၼႆၵေႃႈ သူၺ်ႇဝိမုတ်ႉတိ ပိူၼ်ႈႁွင်ႉဝႃႈ သတ်ႉတႁ တင်းၸဵတ်း တီႈလႆႈ 7 ဝၼ်း 7 ဝၼ်းၼႃႇ ဢမ်ႇသုင်းဢမ်ႇၵိၼ်သင် ၼင်ႈတူၺ်း ပလၢင်ႇႁူင်းသႅင်ယူႇ 7 ဝၼ်း တႃဢမ်ႇၽႅပ်ႉ၊ တုၵ်းတူၺ်းယူႇ 7 ဝၼ်း တႃဢမ်ႇၽႅပ်ႉ၊ ပႆသၢင်းၸႅၼ်ႇယူႇ 7 ဝၼ်း တႃဢမ်ႇၽႅပ်ႉ၊ ယူႇတီႈႁိူၼ်းယတၼ ႁိူၼ်းၵႅဝ်ႈ တီႈၽီၶဝ်မႃးၽၢၼ်ႇပၼ် 7 ဝၼ်း တႃဢမ်ႇၽႅပ်ႉ၊ ၼင်ႈၽႃႇဝၼႃႇယူႇ။ လႄႈသင် ယူႇတီႈတူၼ်ႈမႆႉႁုင်း 7 ဝၼ်း၊ ယဝ်ႉၵေႃႈ ယူႇတီႈတူၼ်ႈမႆႉမၢၵ်ႇၵႅင်း တီႈၽင်ႇၼွင်၊ ယဝ်ႉၸင်ႇလႆႈမီးၶုၼ်ၼႃႇၵႃး ၶိုၼ်ႈမႃးမုင်းပၼ် မိူဝ်ႈၾူၼ်တူၵ်းၼၼ်ႉ 1 ဝၼ်း ၸဵတ်းတီႈ ၸဵတ်းတီႈ ပဵၼ်ၵႂႃႇယူႇ 49 ဝၼ်းၼၼ်ႉၼႃႇ။ ဢၼ်ၼႆႉ ၼႆႉ ၸင်ႇဝႃႈ ၽြႃးပဵၼ်ၸဝ်ႈၵေႃႈ လၢတ်ႈလူး ယႃႇပေၶဵင်ႈ ယႃႇပေယၢၼ်းၼႆႉ ႁဝ်းယင်းဢမ်ႇတၼ်းၼၼ်ႉၼင်ႇၵဝ်ႇ။ ႁဝ်းမႃးၼင်ႈတြႃးၼၼ်ႉ တီႈတႄႉၼႆႉ မၼ်းလူဝ်ႇမီးဢထိထၢၼ်ႇ၊ ႁဵတ်းၵၢၼ်ဢၼ်လႂ်ၵေႃႈယဝ်ႉ တေလႆႈမီးဢထိထၢၼ်ႇ။ ပေႃးဢမ်ႇမီးဢထိထၢၼ်ႇ ႁဵတ်းသင်ၵေႃႈ ဢမ်ႇႁူႉ၊ ႁဵတ်းၵႂႃႇၵႃႈဝႃႈၵႃႈပဵၼ်ၵေႃႈ မၼ်းဢမ်ႇလႆႈဢၵျူဝ်း ဢမ်ႇလႆႈၽွၼ်းလီမၼ်းၼၼ်ႉၼႃႇ။ ပိူဝ်ႈၼၼ် ၵူၼ်းႁဝ်းၼႆႉ မၼ်းလူဝ်ႇမီး လွင်ႈယိူင်းဢၢၼ်းၼႃႇ။ မိူၼ်ႁဝ်းႁဵတ်းၼႃးၵေႃႈ ႁဝ်းၶႂ်ႈလႆႈၶဝ်ႈ ႁဝ်းၸင်ႇတေႁဵတ်းဢႃႈ။ ႁဝ်းႁဵတ်းသူၼ်ၽၵ်းမီႇႁေႃၼႆၵေႃႈ ပိူဝ်ႈႁဝ်းၶႂ်ႈလႆႈၽၵ်းမီႇႁေႃ ႁဝ်းၸင်ႇတေႁဵတ်းဢႃႈ။ ႁဝ်းႁဵတ်းသူၼ်ၶဝ်ႈၶႄႇၼႆၵေႃႈ ပိူဝ်ႈႁဝ်းၶႂ်ႈလႆႈၶဝ်ႈၶႄႇ ႁဝ်းၸင်ႇတေႁဵတ်းဢႃႈ။ ႁဝ်းႁဵတ်းသူၼ်ၶဝ်ႈမိၼ်ႉၼႆၵေႃႈ ပိူဝ်ႈႁဝ်းၶႂ်ႈလႆႈၶဝ်ႈမိၼ်ႉ ႁဝ်းၸင်ႇတေႁဵတ်း။ ႁူဝ်ၶႃႇလႄႈသင် ၶိင်လႄႈသင် ၸိူဝ်းၼၼ်ႉၼႃႇ ၵေႃႈပိူဝ်ႈႁဝ်းၶႂ်ႈလႆႈ ၶႂ်ႈႁူႉၽွၼ်းဢၵျူဝ်းမၼ်းလႄႈ ႁဝ်းၸင်ႇတေႁဵတ်းၼၼ်ႉၼႃႇ။ ႁဝ်းႁဵတ်းၵၢၼ်ႁဵတ်းငၢၼ်းဢၼ်လႂ်သေဢမ်ႇဝႃႈ မၼ်းလူဝ်ႇလႆႈမီး ၶေႃႈယိူင်းဢၢၼ်းဝႆႉ။ ပေႃးဢမ်ႇမီးၶေႃႈယိူင်းဢၢၼ်းၼၼ်ႉ ႁဵတ်းယူႇ ဢမ်ႇႁူႉ ဢမ်ႇႁူႉ သမ်ႉႁဵတ်းၼႆ ပွင်ႇဝႃႈငိူဝ်ႈ။ ဢတ်ႉတဝႃႈပဵၼ်ၵဝ် ၵဝ်ငိူဝ်ႈၼၼ်ႉ၊ ဢဝိၸ်ႉၸႃႇ ဢႃႉ ပွင်ႇဝႃႈငိူဝ်ႈၼၼ်ႉ၊ ႁဵတ်းယူႇ ဢမ်ႇႁူႉ ဢမ်ႇႁူႉ သမ်ႉႁဵတ်း။ မိူၼ်ၼင်ႇၵူၼ်းငိူဝ်ႈၼၼ်ႉၼႃႇ။ ၵွပ်ႈပိူဝ်ႈၼၼ် ႁဝ်းႁဵတ်းၵၢၼ်တြႃးၼၼ်ႉၵေႃႈ ၼင်ႇၼၼ်ၼင်ႇၵဝ်ႇ မၼ်းၵေႃႈတေလႆႈမီးဢထိထၢၼ်ႇ။ မျၢတ်ႈၵေႃႈ ယႃႇပေႁဝ်းသုမ်းၼၼ်ႉ။ ၼႂ်း 1 ဝၼ်း ဝၼ်းလႂ် သီႇပွၵ်ႈ ပွၵ်ႈလႂ် 2 ၸူဝ်ႈမူင်းၼႆႉ ႁဝ်းယႃႇပေၵၢတ်ႈ။ ႁဵတ်းၵႂႃႇမၢၼ်ႇမၢၼ်ႇ။ ပေႃးႁဝ်းတူဝ်းတွၼ်းၵႂႃႇထႅင်ႈၵေႃႈ ပဵၼ်ၼမ်ႉမျၢတ်ႈႁဝ်းၼၼ်ႉ။ ဢလၢင်းႁဝ်းၵေႃႈလႆႈ ၼီႈၵေႃႈဢမ်ႇမီး ၼီႈၵဝ်ႇၵေႃႈဢမ်ႇမီး ၼီႈမႂ်ႇၵေႃႈဢမ်ႇဢဝ် လႆႈၼမ်ႉမျၢတ်ႈ။ ပေႃးၼၼ်မႃးၼႆၵေႃႈ ႁဝ်းၵေႃႈသၢမ်းသႃဝႃႈ ႁဝ်းႁဵတ်းပွၵ်ႈၼိုင်ႈၵေႃႈ ၵုမ်ႇပဵၼ်ပီဢႃႉ၊ ႁဵတ်းပွၵ်ႈၼိုင်ႈၵေႃႈ ၵုမ်ႇပဵၼ်သိပ်းသိပ်းပီဢႃႉ၊ ႁဵတ်းပွၵ်ႈၼိုင်ႈၵေႃႈ ၵုမ်ႇပဵၼ်ဢၢၼ်ႇႁူဝ်လၢႆၸၢတ်ႈမၼ်းၼႃႇ။ ပေႃးႁတ်းတႄႉတႄႉၼႆၵေႃႈ ႁဵတ်းပွၵ်ႈၼိုင်ႈၵေႃႈ ထႅင်ႈၸဵတ်းပွၵ်ႈၵေႃႈ ႁဝ်းဢမ်ႇလႆႈႁဵတ်းထႅင်ႈဢဝ်ဢႃႇၵၢၼ်မၼ်း။ မၼ်းၵေႃႈယဝ်ႉတႄႉ ႁႅင်းၵမ်လင်းၶွင်ၽႂ်ၶွင်မၼ်း၊ တၢင်းၶတ်းၸႂ်ၶွင်ၽႂ်ၶွင်မၼ်း၊ ၵၢၼ်ဢၼ်မေႃဝႆႉဝၢင်းၸႂ်ၶွင်ၽႂ်ၶွင်မၼ်း။ လွင်ႈမဵဝ်းၼႆႉ မၼ်းဢမ်ႇၸၢင်ႈပၼ်ၵၼ်လႆႈ။ ၵူၺ်းၵႃႈ ဢမ်ႇၸၢင်ႈပၼ်ၵၼ်လႆႈယူႇသေတႃႉၼႆၵေႃႈ ဢထိထၢၼ်ႇၶွင်ႁဝ်းၼၼ်ႉၼႃႇ မၼ်းလူဝ်ႇလႆႈမီး ႁွင်ႉဝႃႈ သဵတ်ႈၸႃႇပႃႇရမီႇ၊ ဢထိထႃႇၼပႃႇရမီႇ၊ ဝီႇရိယပႃႇရမီႇ၊ ၼဵၵ်ႉၶမပႃႇရမီႇ၊ ၶၼ်ႇတီႇပႃႇရမီႇ။ ဢၼ်ၼႆႉ ပေႃးမႃးယူႇၸွမ်းၵၼ်တႄႉၼႆႉ မၼ်းပဵၼ်လွင်ႈတၢင်းၶတ်းၸႂ်ဢၼ်လဵဝ်၊ မၼ်းပဵၼ်တူဝ်ဝီႇရိယၵမ်းလဵဝ်၊ တူဝ်လွင်ႈတၢင်းၶတ်းၸႂ်။ ၵူၼ်းႁဝ်းၼႆႉ ႁဝ်းတေဢဵၼ်းဢၢၼ်းၵႂႃႇတီႈလႂ်ၼႆႉ မၼ်းမီးၼႃႇ၊ လုၵ်ႉတီႈၼႆႈၵႂႃႇတီႈၼႆႈ ႁဝ်းတေၵႂႃႇတီႈၼႆႈ ၵေႃႈဢမ်ႇႁႂ်ႈမၼ်းႁွတ်ႈတီႈဢၼ်ႁဝ်းၶႂ်ႈမိူဝ်းၼၼ်ႉ။ ပေႃးမၼ်းထိုင်ၵႂႃႇယဝ်ႉ မၼ်းၶႂ်ႈပဵၼ်ႁိုဝ်ပဵၼ်ႁိုဝ် ၵေႃႈတိူင်းမၼ်း ၼႂ်းၵၢင်ၵႄႈဢၼ်ႁဝ်းသိုပ်ႇၶၢဝ်းတၢင်းၵႂႃႇၼၼ်ႉ။ ၸွင်ႇဝႃႈ မၼ်းၸင်ႇတေလႆႈမီး ဢိၼ်ႇတရိယႃႇႁႃႈပိူင်ၼၼ်ႉၼႃႇ။ ၼႂ်းၽူဝ်းထိပၵ်ႉၶိယ 37 ပိၵ်ႇထမ်းဢရိယႃႇၸဝ်ႈ ဝိၼ်ၶဝ်ႈၼိပ်ႉပၢၼ်ႇၼၼ်ႉ မၼ်းဝႃႈဝႆႉၼႂ်း ၸိုဝ်ႈသဵင်မၼ်းမီး သတိပထၢၼ်ႇသီႇ၊ သမပထၢၼ်ႇသီႇ၊ ဢိတ်ႉထိပတသီႇ၊ ယဝ်ႉၵေႃႈ ဢိၼ်ႇတရိယေႇႁႃႈ၊ ၽလႁႃႈ၊ ၽုတ်ႉၸင်ႇၵၸဵတ်း၊ ယဝ်ႉၵေႃႈ ဢရိယမၵ်ႉၵပႅတ်ႇပိူင်၊ ပေႃးမႃးႁူပ်ႉၸူး ႁူဝ်မူတ်းမူတ်းသဵင်ႈသဵင်ႈ မီးယူႇ 37။ ၼႂ်း 37 ၼႆႉ မၼ်းပဵၼ် ပိၵ်ႇထမ်းဢရိယႃႇၸဝ်ႈ ဝိၼ်ၶဝ်ႈၼိပ်ႉပၢၼ်ႇ။ ၵူၺ်းၵႃႈ ၵမ်ႈၼမ် ဢၼ်မၼ်းပွင်ႇၸႅင်ႈလႅင်းၸႂ်လီလီၼၼ်ႉ မိူၼ်ႁဝ်းမႃးႁဵတ်း မႁႃႇသတိပထၢၼ်ႇ ႁွင်ႉသတိပထၢၼ်ႇသီႇ ဢၼ်ႁဝ်းယၵ်ႉတူၺ်း တင်ႈတႄႇသီႇၶူဝ်တေႃႇပၢႆတိၼ်ၼႆႉ မၼ်းပဵၼ် ၵႃႇယႃႇၼုပတ်ႉသၼႃႇသတိပထၢၼ်ႇ။ တူၺ်းတူဝ်ႁၼ်ၼႂ်းတူဝ် ႁၼ်တီႈဢၼ်မၼ်းဢမ်ႇမီးတူဝ်၊ တူၺ်းၸႂ်ႁၼ်ၼႂ်းၸႂ် ႁၼ်တီႈဢၼ်မၼ်းဢမ်ႇမီးၸႂ်။ ဢၼ်ႁဝ်းမႃးတူၺ်းတီႈၸႂ်ၼႆႉ ပဵၼ်ၸိတ်ႉတႃႇၼုပတ်ႉသၼႃႇသတိပထၢၼ်ႇ။ ဢၼ်ႁဝ်းမႃးတူၺ်းၸဵပ်း ၸဵပ်းၼႆႉပဵၼ်ဢၼတ်ႉတ ၼၼ်ႉပဵၼ် ဝေႇတၼႃႇၼုပတ်ႉသၼႃႇသတိပထၢၼ်ႇ။ ဢၼ်ႁဝ်းမေႃဝၢင်း ၸုၼ်ႉၽႃႈဝၢင်းလႆႈသဵင်ႈသဵင်ႈ ဝႃႈဢမ်ႇၸႂ်ႈတူဝ်ႁဝ်း ဢမ်ႇၸႂ်ႈၸႂ်ႁဝ်း ဢမ်ႇၸႂ်ႈၸဵပ်းႁဝ်း မၼ်းပဵၼ်ဢၼတ်ႉတ ၼၼ်ႉပဵၼ်ထမ်ႇမႃႇၼုပတ်ႉသၼႃႇသတိပထၢၼ်ႇ။ မၼ်းပႃးၼႂ်းမႁႃႇသတိပထၢၼ်ႇသီႇ။ ၵမ်းၼႆႉ တႃႇတေႁဵတ်းၸိူင်ႉၼၼ်ယဝ်ႉၼႆ ၼင်ႇႁိုဝ်လႄႈ ပေႃးတေမီးႁႅင်းၵမ်လင်း ႁႅင်းတိုဝ်ႉတၢင်း လွင်ႈတၢင်းၶတ်းၸႂ်ၼၼ်ႉ မၼ်းတေတူဝ်းတွၼ်းၶိုၼ်ႈၵႂႃႇထႅင်ႈၼၼ်ႉၼႆ တေလႆႈၸႂ်ႉၼိုင်ႈ သတ်ႉထႃႇ ဝီႇရိယ သတိ သမႃႇထိ ၺၢၼ်ႇ ပိင်ႇၺႃႇ ပိူၼ်ႈႁွင်ႉဝႃႈ ႁႅင်းႁႃႈပိူင်ဝႃႈ သဵၼ်ႈတၢင်း ပိူၼ်ႈႁွင်ႉဝႃႈ ႁႅင်းမၢၵ်ႈႁႃႈပိူင် ပိူၼ်ႈႁွင်ႉဝႃႈ ဢိၼ်ႇတရိယေႇငႃး ဢိၼ်ႇတရိယေႇႁႃႈပိူင်ၼၼ်ႉၼႃႇ သတ်ႉထႃႇဢိၼ်ႇတရိယေႇ ပိၼ်ႇဢိၼ်ႇတရိယေႇ ဝီႇရိဢိၼ်ႇတရိယေႇ သတိဢိၼ်ႇတရိယေႇ သမႃႇထိဢိၼ်ႇတရိယေႇ ပိၼ်ႇဢိၼ်ႇတရိယေႇ ႁွင်ႉဝႃႈ ပွင်ႇဝႃႈ သတ်ႉထႃႇၼၼ်ႉၼႃႇ သတ်ႉထႃႇ ႁႅင်းသတ်ႉထႃႇၼိုင်ႈ ႁႅင်းဝီႇရိယၼိုင်ႈ ပဵၼ်သွင်ၼၼ်ႉၼႃႇ ႁႅင်းသတိပဵၼ်သၢမ် ႁႅင်းသမႃႇထိပဵၼ်သီႇ ႁႅင်းပိင်ႇၺႃႇပဵၼ်ႁႃႈ။ ၵွပ်ႈပိူဝ်ႈၼၼ် ၼိုင်ႈ သတ်ႉထႃႇဢိၼ်ႇတရိယေႇ ႁဝ်းမီးလွင်ႈတၢင်းသတ်ႉထႃႇယုမ်ႇယမ် ႁဵတ်းလီလႆႈလီ ႁဵတ်းႁၢႆႉလႆႈႁၢႆႉ ယုမ်ႇယမ်ၼိူဝ်ၽြႃး တြႃး သင်ႇၶႃႇ ဢၼ်ၼႆႉၼိုင်ႈ။ ဢၼ်ၼႆႉသွင်မႃးၼႆႉ ဝီႇရိယဢိၼ်ႇတရိယေႇၼႆႉ ပေႃးႁဝ်းမီးႁႅင်းသတ်ႉထႃႇယဝ်ႉၼႆႉ ႁဝ်းသမ်ႉတေလႆႈမီးႁႅင်းၶတ်းၸႂ် ၵေႃႈဝႃႈ ႁႅင်းဢထိထၢၼ်ႇၼႆႉၵေႃႈဝႃႈ ၼႂ်းၶၢဝ်းတၢင်းတီႈႁဝ်းၼင်ႈတြႃးၼႆႉ ပေႃးဢမ်ႇပႆႇထိုင်ၶိင်ႇထိုင်ၶၢဝ်းထိုင်ယၢမ်းမၼ်း ႁဝ်းဢမ်ႇပေႃး ႁဝ်းဢမ်ႇၽိုၼ်ႉ ၼိုင်ႈတူင်ႉဢမ်ႇၶၢႆႉ ၼႆႉပိူၼ်ႈႁွင်ႉဝႃႈ ႁႅင်းဝီႇရိယဢိၼ်ႇတရိယေႇ။ သတိဢိၼ်ႇတရိယေႇ ပေႃးမႃးၼင်ႈယဝ်ႉၼႆ ယႃႇပေၵုမ်ႇၵႃႈဝူၼ်ႉ တၢင်းလင်တၢင်းၼႃႈ ဢမ်ႇမီးၶွပ်ႇမီးလႅၼ် ဝူၼ်ႉၵႂႃႇၵႃႈဝႃႈၵႃႈပဵၼ် ဢမ်ႇမီးမိူဝ်ႈယဝ်ႉ မိူဝ်ႈသုတ်း မိူဝ်ႈတိူၵ်ႈ။ ဢၼ်ႁဝ်းႁဵတ်းၵၢၼ်ဢၼ်လႂ်ၵေႃႈ ႁႂ်ႈႁဝ်းပွင်ႇၸႅင်ႈလႅင်းၸႂ်ၵၢၼ်ဢၼ်ၼၼ်ႉ။ မိူဝ်ႈလဵဝ်ႁဝ်းႁဵတ်းၵၢၼ်ဝိပသ်သၼႃႇၼႆၵေႃႈ ႁႂ်ႈႁဝ်းပွင်ႇၸႅင်ႈလႅင်းၸႂ်ၵၢၼ်ဝိပသ်သၼႃႇ။ ယႃႇပေၵႂႃႇပွင်ႇၸႅင်ႈလႅင်းၸႂ် တီႈဢၼ်မၼ်းဢမ်ႇပဵၼ်တြႃး တီႈမၼ်းပဵၼ်ဢတြႃးၼၼ်ႉ ႁဝ်းယႃႇပေၵႂႃႇဢဝ်မႃးၶဝ်ႈဢူၵ်းၶဝ်ႈၸႂ်။ မၼ်းၶႂ်ႈဝူၼ်ႉသင်မႃးၼႆၵေႃႈ ႁဝ်းဢဝ်တြႃးပွႆႇၽႃႈဝၢင်းပႅတ်ႈ။ ၼႆႉႁွင်ႉဝႃႈ သတိဢိၼ်ႇတရိယေႇ။ သမႃႇထိဢိၼ်ႇတရိယေႇ ဢမ်ႇသၼ်ႇၶွၼ်း ဢမ်ႇယုၵ်ႉယၢႆႉၶၢႆႉၼိုင် ဢမ်ႇလပ်းငဝ်ႁဝ်ၼွၼ်း ၼႆႉ တင်ႈမၼ်ႈဝႆႉ ၼႆႉပဵၼ်ႁွင်ႉဝႃႈ ႁႅင်းသမႃႇထိဢိၼ်ႇတရိယေႇ။ ႁႅင်းပိၼ်ႇဢိၼ်ႇတရိယေႇၼႆႉ တေလႆႈမီးၺၢၼ်ႇပိင်ႇၺႃႇ လွင်ႈတၢင်းႁၼ်လႄႈ လွင်ႈတၢင်းဝူၼ်ႉၼၼ်ႉ ႁိုင်မၢၼ်ႇမႅၼ်ႈ ႁိုင်ဝူၼ်ႉမၢၼ်ႇမႅၼ်ႈ ႁၼ်မၢၼ်ႇမႅၼ်ႈ ႁၼ်မၢၼ်ႇမႅၼ်ႈ ဝူၼ်ႉမၢၼ်ႇမႅၼ်ႈ ၼႂ်းႁႃႈပိူင်ႁႃႈပႃးၼႆႉ မၼ်းပဵၼ်ၶိူင်ႈတႃႇတေႁဵတ်းႁႂ်ႈႁဝ်း ဝိၼ်ၵႂႃႇၶဝ်ႈသူႇၼိပ်ႉပၢၼ်ႇ၊ မၼ်းပဵၼ်ၶိူင်ႈမိုဝ်းတႃႇတေပဵၼ်ဢရိယႃႇ။ တေႃႈၼင်ႇပဵၼ်ဢရိယႃႇယဝ်ႉၼႆၵေႃႈ ယင်းတေလႆႈပိုင်ႈဢၼ်ၼႆႉၼႃႇၵေႃႈ ဢမ်ႇၸႂ်ႈဝႃႈပဵၼ်ဢရိယႃႇယဝ်ႉၵေႃႈ တေဢမ်ႇလႆႈပိုင်ႈ ဢမ်ႇၸႂ်ႈ။ ၵွပ်ႈပိူဝ်ႈၵိလေႇသႃႇၼႆႉ မၼ်းပႆႇသုတ်းသဵင်ႈတိူဝ်ႉၼႃႇ။ ပေႃးပဵၼ်သေႃးတႃႇပၼ်ႇၼၼ်ႉ မၼ်းၵွႆပႅတ်ႈသွင်တူဝ် ၵိုတ်းသီႇတူဝ် ဢဝ်ၵိုတ်းပႅတ်ႇတူဝ် ၵိလေႇသႃႇၼၼ်ႉ မၼ်းပႆႇသုတ်း။ ပေႃးပဵၼ်သၵိတႃႇၵၢမ်ႇၼၼ်ႉ ၼႂ်းပႅတ်ႇတူဝ်ၼႆႉ မၼ်းယွမ်ၵႂႃႇၶိုင်ႈၶိုင်ႈ။ ၵေႃႈၼႆ ပေႃးပဵၼ်ဢၼႃႇၵၢမ်ႇယဝ်ႉၼႆႉ မၼ်းၵွႆပႅတ်ႈယူႇ တင်းသဵင်ႈၼၼ်ႉ ၵိုတ်းသွင်တူဝ်ၵူၺ်း။ ပေႃးပဵၼ်ရႁၼ်းတႃႇၵွၼ်ႇ မၼ်းၸင်ႇတေယဝ်ႉသုတ်းသဵင်ႈၵႂႃႇလႆႈ။ ၵွပ်ႈပိူဝ်ႈၼၼ် တွၼ်ႈပဵၼ်ဢရိယႃႇၶဝ်ၸဝ်ႈၼႆႉၵေႃႈ ယင်းတေလႆႈၸႂ်ႉဢဝ် ၼႂ်းႁႅင်းႁႃႈပိူင်ဢႃႈ။ ၵွပ်ႈပိူဝ်ႈသင် ပေႃးမၼ်းပႆႇယဝ်ႉတူဝ်ႈတိူဝ်ႉ မိူၼ်ၼင်ႇၸဝ်ႈဢၼႃႇၵၢမ်ႇၶဝ်ၼၼ်ႉ ပေႃးၵၼ်ႇတရႃးမၼ်းပႆႇယဝ်ႉတိူဝ်ႉၼႆႉ မၼ်းသမ်ႉၸႅၵ်ႇဝႆႉပဵၼ်ႁႃႈပုၼ်ႈၼင်ႇၵဝ်ႇ။ မၢင်ၵေႃႉဢဝ်ႁႅင်းသတ်ႉထႃႇၼမ် ႁႅင်းဝီႇရိယၼမ် ႁႅင်းသတိၼမ် ႁႅင်းသမႃႇထိၼမ် ႁႅင်းပိင်ႇၺႃႇၼမ်။ ပေႃးဢဝ်ႁႅင်းသတ်ႉထႃႇ ယုမ်ႇယမ်သတ်ႉထႃႇၼမ်ယဝ်ႉၼႆႉ ပေႃးမၼ်းတၢႆၵႂႃႇယဝ်ႉ ၸဝ်ႈဢၼႃႇၵၢမ်ႇၼႆႉ မၼ်းၵေႃႈၵိူတ်ႇၶိုၼ်ႈတီႈမိူင်းသုတ်ႉထဝႃႇသႁႃႈပုင်ႇ ၵေႃႈၵိူတ်ႇတီႈၸၼ်ႉသုတသႃႇ။ ပေႃးဢဝ်ႁႅင်းဝီႇရိယ တၢင်းၶတ်းၸႂ်ဢွၼ်ႁူဝ်ၼႆႉ သမ်ႉၵႂႃႇၵိူတ်ႇတီႈမိူင်းသုတသီႇ။ ပေႃးဢဝ်ႁႅင်းသတိဢွၼ်ႁူဝ်ၼႆႉ သမ်ႉၵႂႃႇၵိူတ်ႇတီႈမိူင်းဢဝိႁႃ။ ပေႃးဢဝ်ႁႅင်းသမႃႇထိဢွၼ်ႁူဝ်ၼႆႉ သမ်ႉၵႂႃႇၵိူတ်ႇတီႈမိူင်းဢတ်ႉတပႃႇၼၼ်ႉ။ ပေႃးဢဝ်ႁႅင်းၺၢၼ်ႇပိင်ႇၺႃႇဢွၼ်ႁူဝ်ၼႆႉ သမ်ႉၵႂႃႇၵိူတ်ႇတီႈမိူင်းဢၵၼိတ်ႉထႃႇ။ ၼႆႉ တွၼ်ႈၼင်ႇဢၼႃႇၵၢမ်ႇၼႆႉၵေႃႈ ၸႅၵ်ႇဝႆႉပဵၼ်ယူႇႁႃႈမိူင်းၼင်ႇၵဝ်ႇ။ ၼႆႉၵေႃႈ မၼ်းပဵၼ်ၶိူင်ႈမိုဝ်း တႃႇဢရိယႃႇၶဝ်ၸဝ်ႈၵေႃႈဝႃႈ ပဵၼ်ၶိူင်ႈမိုဝ်းဢၼ်ႁဝ်းၽိုၵ်းတႃႇတေပဵၼ်ဢရိယႃႇၼႆၵေႃႈဝႃႈ။ ၵွပ်ႈပိူဝ်ႈၼၼ် ပေႃးမိူဝ်ႈလႂ်လႄႈ ၸႂ်ႁဝ်းတူၵ်းမႃး ၸႂ်ႁဝ်းဝၢင်ႇဝိူဝ်ႈမႃး လွင်ႈတၢင်းႁၼ်ၽိတ်းဝူၼ်ႉၽိတ်းႁဝ်းပေႃႇမႃး မၼ်းတိုၼ်းမီး။ ပေႃးႁဝ်းဢမ်ႇပႆႇပဵၼ်ဢရိယႃႇၼၼ်ႉ သတ်ႉထႃႇၼႆႉ မၼ်းမေႃပိူင်ႈ မၼ်းပႆႇပဵၼ်သတ်ႉထႃႇဝိသုတ်ႉထိလိူဝ်ႈ မၼ်းတိုၵ်ႉပဵၼ်သတ်ႉထႃႇပတုပတၢၼ်ႇ မၼ်းတိုၵ်ႉပဵၼ်သီလပတုပတၢၼ်ႇ မၼ်းဢမ်ႇၸႂ်ႈပဵၼ်သီလဝိသုတ်ႉထိ။ ပေႃးမိူဝ်ႈလႂ်ပဵၼ်ဢရိယႃႇၵွၼ်ႇ မၼ်းၸင်ႇတေပဵၼ်တႃႇၼဝိသုတ်ႉထိ သီလဝိသုတ်ႉထိလႆႈ။ ၵွပ်ႈပိူဝ်ႈၼၼ်ၼႆလႄႈ ပေႃးႁႅင်းႁဝ်းတူၵ်းမႃးၼႆႉၼႃႇ ၼႂ်းၵိလေႇသႃႇၼႆႉ မၼ်းတိုၼ်းပႃးလူး။ ဢဝ်တင်ႈတႄႇ လေႃးၽ တေႃးသ မေႃးႁ မႃႇၼ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵုၵုတ်ႉၸ ထိၼမိတ်ႉတ ႁိရိ ဢေႃးတပ်ႉပၼႆႉ ၵိလေႇသႃႇ 10 တူဝ်ၼၼ်ႉ။ တိတ်ႉထိဢၼ်ဝႃႈၼၼ်ႉ မၼ်းႁၼ်ၽိတ်းၼၼ်ႉၼႃႇ မီးတႄႉႁိုဝ်ၼေႃ မီးတႄႉႁိုဝ်ၼေႃ မၵ်ႉတြႃး ၽူဝ်ႇတြႃး ဢၼ်ဝႃႈၼၼ်ႉ မၼ်းႁၼ်ၽိတ်းဝႆႉၸိူင်ႉၼၼ်ၼႃႇ။ ယုမ်ႇယမ်ထမ်းၽိတ်း ႁၼ်ၽိတ်းၼၼ်ႉၼႃႇ ဝိၸိၵိတ်ႉသႃႇ ၵုၵုတ်ႉၸ ၸႂ်ၽူင်ႉၸႂ်ပိဝ် ထိၼမိတ်ႉတ ၶႂ်ႈလပ်းၶႂ်ႈၼွၼ်း ႁိရိ ဢမ်ႇၵူဝ် ဢေႃးတပ်ႉပ ဢမ်ႇဢၢႆ ၼၼ်ႉၼႃႇ။ လေႃးၽ ၶႂ်ႈလႆႈ တေႃးသ ၸႂ်လမ် မေႃးႁ လပ်းသိင်ႇၽိတ်း မႃႇၼ တိတ်ႉထိ ယုမ်ႇယမ်ဝႃႈ ၵဝ်မီး ၵဝ်ၵတ်ႉ ၵဝ်ၶႅမ်ႇ ဢတ်ႉတ တိတ်ႉထိ ယုမ်ႇယမ်ဝႃႈ မီးၵဝ်ပဵၼ်ၵဝ် ဝိၸိၵိတ်ႉသႃႇ တၢင်းႁၼ်ၽိတ်း ထိၼမိတ်ႉတ ၶႂ်ႈလပ်းၶႂ်ႈၼွၼ်း ၵုၵုတ်ႉၸ ၸႂ်ၽူင်ႉၸႂ်ပိဝ် ႁိရိ ဢမ်ႇၵူဝ် ပေႃးတေႁဵတ်းလွင်ႈတၢင်းမိူၵ်ႈၼႆႉ ဢေႃးတပ်ႉပ ဢမ်ႇဢၢႆ ပေႃးတေႁဵတ်းလွင်ႈတၢင်းမိူၵ်ႈၼႆႉ ၼႂ်းၵိလေႇသႃႇ 10 ပိူင်ၼႆႉ မၼ်းတိုၼ်းမီးၸွမ်းမူတ်းတိၵ်းတိၵ်းၼႃႇ။ မၼ်းတိုၼ်းပၼ်ႇယူႇတိၵ်းတိၵ်းၼၼ်ႉၼႃႇ။ ၵွပ်ႈပိူဝ်ႈၼၼ်လႄႈ ၼင်ႇႁိုဝ်လႄႈ ၵိလေႇသႃႇဢၼ်လႂ်ဢၼ်ၼိုင်ႈ မၼ်းတေဢမ်ႇမႃးယႃႉ မႃးၼီႈၸၢၵ်ႈ မႃးၵဝ်းႁဝ်းၼၼ်ႉ ႁဝ်းတေလႆႈဢဝ်ႁႅင်းသတ်ႉထႃႇ သတ်ႉထႃႇၼိူဝ်ပုတ်ႉထၶမ်းၽြႃးပဵၼ်ၸဝ်ႈ။ ၵွပ်ႈပိူဝ်ႈၽြႃးပဵၼ်ၸဝ်ႈၼႆႉ ပဵၼ်ၸဝ်ႈဢၼတ်ႉတ ဝႃႇတ ၶေႃႈသင်ႇၵႂၢမ်းသွၼ်ၶွင်ပုတ်ႉထၼၼ်ႉၼႆႉၵေႃႈ ပဵၼ်ဢၼတ်ႉတ။ ဢရိယႃႇၶဝ်ၸဝ်ႈ ၵူႈၸဝ်ႈၸဝ်ႈၼႆႉၵေႃႈ ၸၢင်ႈတိုဝ်းၵမ်တြႃးၼႆႉၵေႃႈ ပိူဝ်ႈႁၼ်ဢၼတ်ႉတၼႆႉ ၸင်ႇတေပဵၼ်ဢရိယႃႇ။ ၼႆႉပွင်ႇဝႃႈ ႁဝ်းယုမ်ႇယမ် ၽြႃး တြႃး သင်ႇၶႃႇၼႆႉ ပဵၼ်ဢၼတ်ႉတတူဝ်လဵဝ်။ ၼႆႉႁဝ်းယုမ်ႇယမ်ဝႃႈ ၶၼ်ႇထႃႇၸိၵ်းႁူဝ်ၼႆႉ ပဵၼ်ဢၼတ်ႉတ။ ယႃႇပေမီးၸႂ်ဝၢင်ႇဝိူဝ်ႈ ၶိုဝ်းမီးလွင်ႈတၢင်းယုမ်ႇယုမ်ႇယမ်ယမ်တႄႉတႄႉၼၼ်ႉၼႃႇ။ ဢၼ်ၼႆႉပဵၼ်ႁႅင်းတႃႇတေႁဵတ်းႁႂ်ႈသတ်ႉထႃႇႁဝ်းၵိူတ်ႇ။ ၵေႃႈၼႆ ႁႅင်းဝီႇရိယ တၢင်းၶတ်းၸႂ် ၼႃႇ ဝီႇရိယ တၢင်းၶတ်းၸႂ်ၼႆႉ တၢင်းၶတ်းၸႂ်ဢၼ်ႁဝ်းႁဵတ်းယူႇမိူဝ်ႈလဵဝ်ၼၼ်ႉၼႃႇ ပဵၼ်ႁိုဝ်ၵေႃႈယဝ်ႉ ၼႂ်းၵၢင်ၵႄႇဢၼ်ၵဝ်တေသိုပ်ႇၶၢဝ်းတၢင်းၵႂႃႇၼႆႉ ၵဝ်တေဢမ်ႇၵိုတ်း ဢမ်ႇလိုဝ်ႈ ဢမ်ႇသဝ်း ၵဝ်တေၶတ်းၸႂ် ၼင်ႈႁႂ်ႈမၼ်းလႆႈ 2 ၸူဝ်ႈမူင်းၼႆႉ ၼင်ႈႁႂ်ႈမၼ်းလႆႈ 3 ၸူဝ်ႈမူင်း 4 ၸူဝ်ႈမူင်း 5 ၸူဝ်ႈမူင်း 6 ၸူဝ်ႈမူင်း 7 ၸူဝ်ႈမူင်းၼႆႉ ၼႆႉပဵၼ်ဝီႇရိယဢၼ်ၼိုင်ႈ ၵေႃႈလႆႈမီးဝီႇရိယဢၼ်သုင်သုတ်းဝႃႈ။ ဝီႇရိယဢၼ်သုင်သုတ်း မိူၼ်ၼင်ႇ ပုတ်ႉထၶမ်းၽြႃးပဵၼ်ၸဝ်ႈႁဝ်းၼႆႉ ပဵၼ်ၸိူင်ႉႁိုဝ် တၢင်းၶတ်းၸႂ်သုင်သုတ်း တၢင်းဝီႇရိယသုင်သုတ်းၼၼ်ႉ ၼိုင်ႈ ၼင်ၵဝ်ၶႂ်ႈလွၵ်ႈ ပွႆႇမၼ်းလွၵ်ႈဝႃႈ၊ သွင် ၼိူဝ်ႉၵဝ်ၶႂ်ႈသဵင်ႈ ပွႆႇမၼ်းသဵင်ႈဝႃႈ၊ သၢမ် ဢဵၼ်ၵဝ်ၶႂ်ႈၶၢတ်ႇ ပွႆႇမၼ်းၶၢတ်ႇဝႃႈ၊ သီႇ လုၵ်ႇၵဝ်ၶႂ်ႈႁၵ်း ပွႆႇမၼ်းႁၵ်း၊ ႁႃႈ လိူတ်ႈၵဝ်ၶႂ်ႈႁႅင်ႈ ပွႆႇမၼ်းႁႅင်ႈ၊ ႁူၵ်း ၶႂ်ႈတၢႆၵေႃႈတိူင်းမၼ်းၼႃႇ။ ၼႂ်းၶၢဝ်းတၢင်းၵဝ်တေသိုပ်ႇၼင်ႈတြႃးၵႂႃႇၼႆႉ ပဵၼ်ႁိုဝ်ၵေႃႈယဝ်ႉ ၵဝ်ၸုၼ်ႉလူႇပၼ် ၽြႃး တြႃး သင်ႇၶႃႇယဝ်ႉဢႃႈ၊ မၼ်းဢမ်ႇၸႂ်ႈၶွင်ၵဝ် ႁဵတ်းၸိူဝ်ႉႁဵတ်းလွင်ႈႁဵတ်းမဵဝ်းဢႃႈ။ ဝႆႉၸႂ်ၸိူင်ႉၼႆဝႃႈ ပိူၼ်ႈႁွင်ႉဝႃႈ ဝီႇရိယ ၶတ်းၸႂ် ဢၼ်မၢၼ်ႇမႅၼ်ႈဝႃႈ။ ဢၼ်ၼႆႉတေလႆႈမီးႁႅင်း ဢၼ်ၼႆႉၸွႆႈထႅမ် ပိူၼ်ႈႁွင်ႉဝႃႈ ဝီႇရိယ ဢိၼ်ႇတရိယေႇ။ ၵေႃႈၼႆ သတိ ဢိၼ်ႇတရိယေႇၼႆႉ ႁႂ်ႈႁဝ်းတိုၼ်ႇႁူႉတူဝ်ဝႆႉယူႇၵပ်း ပၸ်ႉၸုပၼ်ႇ ၽွင်းယၢမ်းလဵဝ်ၼၼ်ႉၼႃႇ။ မၼ်းၸဵပ်း မၼ်းၵူၼ်ႈ မၼ်းၶိုၼ်ႈ မၼ်းမိူၺ်ႈ မၼ်းၵႅၼ်ႇမႃးၼႆၵေႃႈ ၸႂ်ၼႆႉမၼ်းၼိမ်မႃးၼႃႇ။ ပေႃးႁဝ်းပၢႆႈ ႁဝ်းၽိုၼ်ႉ ႁဝ်းၼိုင်ၵေႃႈ မၼ်းၼိမ်လႆႈဢႃႈ ၸႂ်ၼႆႉ။ ၵမ်းၶႂ်ႈၼွၼ်းၼႆႉ ၵမ်းပိဝ်ဢေႈ ၵမ်းပိဝ်ဢေႈ ၵမ်းၶႂ်ႈၼွၼ်းၼႆႉ မၼ်းပဵၼ်ၸိူင်ႉၼၼ်ၼႃႇ ၸႂ်ႁဝ်းၼႆႉ။ ၵွပ်ႈပိူဝ်ႈမၼ်းမီးသတိ မၼ်းႁဵတ်းၵၢၼ်ဢၼ်လႂ် မၼ်းပွင်ႇၸႂ် ႁၼ်ယူႇသမ်ႉဝူၼ်ႉ ဝူၼ်ႉယူႇသမ်ႉႁၼ် ႁဵတ်းၵႂႃႇႁဵတ်းမႃး ငဝ်လပ်းပႅတ်ႈလႃႈ ၶႂ်ႈၼွၼ်းပႅတ်ႈလႃႈ။ မၢင်ပွၵ်ႈဝူၼ်ႉတၢင်းလင်ၵေႃႈ မိူၼ်ၵူၼ်းတၢႆ၊ ဝူၼ်ႉတၢင်းၼႃႈၵေႃႈ မိူၼ်ၵူၼ်းၼွၼ်းလပ်း၊ ဢၼ်ဝူၼ်ႉသင်လႃးလႃးၼၼ်ႉၼႆႉၵေႃႈ မိူၼ်ၼင်ႇၵူၼ်းတႃမွတ်ႇ။ ဢၼ်ႁဝ်းႁၼ်ယူႇ ဝူၼ်ႉ ဝူၼ်ႉယူႇ ႁၼ်ၵေႃႈ ငဝ်လပ်းယူႇၵေႃႈ မိူၼ်ၵူၼ်းတႃမွတ်ႇဝႃႈၼၼ်။ ႁွင်ႉဝႃႈ ဢႃႇဝႃႈ ထမ်းမီးဢမ်ႇႁၼ် ထမ်းၸႂ်ႈဢမ်ႇႁူႉ ႁွင်ႉဢဝိၸ်ႉၸႃႇ။ ၼႆႉမၼ်းမီးသတိ ဢိၼ်ႇတရိယေႇ မီးႁႅင်းသတိ။ ၵေႃႈၼႆ သမႃႇထိ ဢိၼ်ႇတရိယေႇၼႆႉ တင်ႈမၼ်ႈဝႃႈ ယႃႇပေသၼ်ႇ ယႃႇပေၶွၼ်းဝႃႈ။ မၼ်းႁူႉၼႃႇ ပေႃးႁဝ်းၼင်ႈၵႂႃႇၼႆႉ မၢင်ပွၵ်ႈမၼ်းယၢမ်ႈလူး ပေႃးမၼ်းၵူမ်ႈတၢင်းလင်ဢိတ်းၼိုင်ႈ မၼ်းပေႃးၸဵပ်းၼၼ်ႉၼႃႇ။ ႁဵတ်းၵႂႃႇႁဵတ်းမႃး ၵူမ်ႈၵႂႃႇၵူမ်ႈမႃး ၶႂ်ႈလပ်းပႅတ်ႈယဝ်ႉၼႃႇ။ ၸဵပ်းမၼ်းႁၢႆ ႁဝ်းၵေႃႈၶႂ်ႈၼွၼ်းၼၼ်ႉၼႃႇ။ ၵမ်းပေႃးယဝ်ႉ မႃးသၢႆႉ မႃးၶႂႃ မၢင်ပွၵ်ႈမႃးၼႃႈ ပေႃးမၼ်းသၵ်ႉသႃႇလႄႈ မၼ်းၸဵပ်းၼႆၵေႃႈ မၼ်းၵေႃႈယၢမ်ႈဢဝ်ၼႃႇ။ ပေႃးပဵၼ်ၼၼ်မႃးၼႆၼႆႉ ပေႃးမၼ်းႁၼ်ၸဵပ်းယဝ်ႉၵေႃႈ လိူဝ်သေၶႂ်ႈၼွၼ်းၼႆႉ မၼ်းဢမ်ႇမီးဢၼ်လႂ်ထႅင်ႈ လိူဝ်သေၶႂ်ႈလပ်းလႄႈ။ ၵွပ်ႈပိူဝ်ႈၼၼ် မၼ်းဢမ်ႇမီးသမႃႇထိဢၼ်ၼၼ်ႉ မၼ်းဢမ်ႇတင်ႈမၼ်ႈဝႆႉဢႃႈ။ ၵွပ်ႈလႄႈ ႁဝ်းတင်ႈသဝ် ဝတ်ႉသဝ်ဝႃး သဝ်ႁေႃသဝ်ႁိူၼ်းၵေႃႈ ႁဝ်းယင်းတင်ႈႁႂ်ႈမၼ်းမၼ်ႈၼႃႇ။ ႁဝ်းပုၵ်ႇမၢၵ်ႇၽိၵ်ႉ ပုၵ်ႇမၢၵ်ႇၶိူဝ်ၵေႃႈ မိူၼ်ၼၼ်ၼင်ႇၵဝ်ႇ။ ပေႃးမၢၵ်ႇမၼ်းၼမ်မႃးၵေႃႈ မၼ်းၵွၼ်းမႃးၵေႃႈ ၵိင်ႇၶႂ်ႈငေႃးမႃးၼႃႇ။ ပေႃးၵိင်ႇၶႂ်ႈငေႃးမႃး လူဝ်ႇဢဝ်မႆႉတင်ႈ ႁႂ်ႈမၼ်းမၼ်ႈၼၼ်ႉၼႃႇ။ ၵူၼ်းႁဝ်းၵေႃႈ မိူၼ်ၼၼ်ၼင်ႇၵဝ်ႇ။ သမ်ႉတေၵၢၼ်ႉမၢၵ်ႇၽိၵ်ႉမၢၵ်ႇၶိူဝ် ဢၼ်ႁဝ်းၼင်ႈ 2 ၸူဝ်ႈမူင်း မၢၵ်ႇၽိၵ်ႉမၢၵ်ႇၶိူဝ် ပိူၼ်ႈယူႇတင်းဝၼ်းလူး။ ၵူၼ်းႁဝ်းၼႆႉ 2 ၸူဝ်ႈမူင်းၵူၺ်းၼႃႇ သမ်ႉတေၶွၼ်းၵႂႃႇၶွၼ်းမႃးၵေႃႈ ၵၢၼ်ႉမၢၵ်ႇၽိၵ်ႉမၢၵ်ႇၶိူဝ်ဢႃႈ။ မၼ်းတင်ႈမၼ်ႈလႆႈ ၵွပ်ႈပိူဝ်ႈမီးသမႃႇထိ။ ၵေႃႈၼႆ ပိၺ်ႇဢိၼ်ႇတရိယေႇၼႆႉ ပဵၼ်ပိၺ်ႇၺႃႇဢိၼ်ႇတရိယေႇဝႃႈ။ တေလႆႈမီးၺၢၼ်ႇပိၺ်ႇၺႃႇ တၢင်းႁၼ်မၢၼ်ႇမႅၼ်ႈ တၢင်းဝူၼ်ႉမၢၼ်ႇမႅၼ်ႈ ၵိုၵ်းၸွမ်းၵၼ်ၵႂႃႇတိၵ်းတိၵ်း။ ပေႃးႁဝ်းၶၢတ်ႇတၢင်းႁၼ်မိူဝ်ႈလႂ်ၼႆႉ ၸႂ်မၼ်းပိဝ်ဢႃႈ။ ပေႃးဢမ်ႇပိဝ်ၵေႃႈ ၶႂ်ႈၼွၼ်းဢႃႈ၊ မီးသွင်ဢၼ်ၼၼ်ႉၼႃႇ။ ပေႃးဢမ်ႇၶႂ်ႈၼွၼ်းၵေႃႈ ၸႂ်ပိဝ်၊ ပေႃးဢမ်ႇၸႂ်ပိဝ်ၵေႃႈ ၶႂ်ႈၼွၼ်းၼၼ်ႉၼႃႇ။ ပေႃးမိူဝ်ႈလႂ်ႁၼ်ၸဵပ်းယဝ်ႉၵေႃႈ တႃလပ်းၵေႃႈဢမ်ႇမီးဢႃႈ၊ ပၢင်ႇၵႂႃႇသဵင်ႈသဵင်ႈဢႃႈ။ ဢၼ်ၶႂ်ႈလပ်းၶႂ်ႈၼွၼ်းၵေႃႈဢမ်ႇမီး၊ ဢၼ်ၸႂ်ပိဝ်ၼၼ်ႉၵေႃႈဢမ်ႇမီးဢႃႈ။ ၵွပ်ႈပိူဝ်ႈမၼ်းၸဵပ်း မၼ်းမႃးတီႈၸဵပ်းသဵင်ႈသဵင်ႈဢႃႈၼႃႇ ၸႂ်ၼႆႉ မၼ်းၵႂႃႇတၢင်းလႂ်လႆႈ။ ၵွပ်ႈပိူဝ်ႈၼၼ်လႄႈ ၸဵပ်းၼၼ်ႉၼႃႇ တေႁဵတ်းႁႂ်ႈႁဝ်းၼိမ်လႆႈ၊ တေႁဵတ်းႁႂ်ႈၶၼ်ႇထႃႇႁႃႈပိူင်ၼၼ်ႉၸုလႆႈ၊ တေဢမ်ႇႁဵတ်းႁႂ်ႈၸႂ်ဝၢင်ႇဝိူဝ်ႈ၊ ဢမ်ႇႁဵတ်းႁႂ်ႈၸႂ်ၽူင်ႉၸႂ်ပိဝ်လႆႈ။ ၸင်ႇဝႃႈ ပေႃးသဵတ်ႈၸႃႇမၼ်းမႃးယဝ်ႉၼႆၼႆႉ ပေႃးပရမတ်ႉထသဵတ်ႈၸႃႇမႃးယဝ်ႉၼႆ ဢၼ်ပီးငႅပ်ႈၸိူဝ်းၼၼ်ႉ ႁၢႆပႅတ်ႈသဵင်ႈသဵင်ႈ။ ပေႃးထမ်းမႃးယဝ်ႉၵေႃႈ ဢၼ်မၼ်းဢမ်ႇၸႂ်ႈထမ်းၼၼ်ႉ ဢထမ်းၼၼ်ႉ ပိူၼ်ႈႁွင်ႉဝႃႈ ဢထမ်ႇ ဢထမ်ႇမၼၼ်ႉ မၼ်းႁၢႆၵႂႃႇ။ ပေႃးထမ်ႇမဢမ်ႇမီးၼႆၵေႃႈ ဢထမ်ႇမၵေႃႈၵိူတ်ႇၶိုၼ်ႈ။ ပေႃးတြႃးမီးၼႆၵေႃႈ ဢၼ်ဢမ်ႇၸႂ်ႈတြႃးၵေႃႈႁၢႆဢႃႈ။ ပေႃးဢၼ်တြႃးမႃးၼႆၵေႃႈ ဢၼ်ပဵၼ်တြႃးၼၼ်ႉႁၢႆဢႃႈ။ မၼ်းပဵၼ်ၸိူင်ႉၼၼ်ၼႃႇ၊ ပိၼ်ႇၵႂႃႇပိၼ်ႇမႃး ပိၼ်ႇၵႂႃႇပိၼ်ႇမႃး တိၵ်းတိၵ်းဢႃႈ။ ၵွပ်ႈပိူဝ်ႈၼၼ် ပေႃးၸဵပ်းမီးၵေႃႈ တြႃးၵေႃႈမီးဢႃႈ။ ပေႃးၸဵပ်းမႃးၼႆၵေႃႈ တြႃးၵေႃႈမႃး။ ၸွင်ႇဝႃႈ ပေႃးႁၼ်ၸဵပ်းၵေႃႈႁၼ်တြႃး၊ ပေႃးႁူႉၸဵပ်းၵေႃႈႁူႉတြႃး၊ ပေႃးႁပ်ႉၸဵပ်းၵေႃႈႁပ်ႉတြႃး။ ပေႃးႁၼ်တြႃး ႁူႉတြႃး ႁပ်ႉတြႃးၼႆၵေႃႈ ပွင်ႇဝႃႈ ႁၼ်ၽြႃး ႁူႉၸၵ်းၽြႃး ႁပ်ႉဢဝ်ၽြႃးၼၼ်ႉ။ ၵွပ်ႈပိူဝ်ႈၼၼ်လႄႈ ၵေႃႉလႂ်ႁၼ်တြႃး ၵေႃႉၼၼ်ႉႁၼ်ၽြႃးဝႃႈ၊ ၵေႃႉလႂ်ႁၼ်တုၵ်ႉၶ ၵေႃႉၼၼ်ႉႁၼ်တြႃးဝႃႈ၊ ၵေႃႉလႂ်ႁၼ်ၸဵပ်း ၵေႃႉၼၼ်ႉႁၼ်တြႃးဝႃႈ။ တြႃးဢၼ်ဝႃႈၼႆႉ မၼ်းပဵၼ်ဢၼ်ၸႅတ်ႈၸႅတ်ႈၸၢင်ႇၸၢင်ႇ တီႈမၼ်းၵိူတ်ႇၶိုၼ်ႈယူႇမိူဝ်ႈလဵဝ်၊ တီႈမၼ်းၸဵပ်းၵႅၼ်ႇတူင်ႉတွတ်ႇၼႄးသၢၼ်ႇယူႇ၊ တီႈမၼ်းတုၵ်ႉၶၶၢၼ်ၸႂ်ယူႇၼႆႉ သမ်ႉဝႃႈဢမ်ႇၸႂ်ႈၵဝ် ပဵၼ်ဢၼတ်ႉတ။ ဢၼ်ၼႆႉပွင်ႇဝႃႈ ႁဝ်းႁၼ်တြႃး၊ ႁဝ်းႁၼ်ဢၼတ်ႉတ။ မဵဝ်းဢၼ်မၼ်းႁၼ်ယၢပ်ႇဢႃႈ၊ မဵဝ်းဢၼ်ႁၼ်ယၢပ်ႇၸိူင်ႉႁိုဝ်ၼႆ ၵွပ်ႈပိူဝ်ႈဢတ်ႉတၼႆႉ မၼ်းႁူမ်ႇႁပ်ႉတပ်ႉဝႆႉဢၼတ်ႉတ။ ၽႅၼ်ႇလိၼ်မိူင်းဢၼ်ၼႃ 240,000 ယူႇၸၼႃႇၼႆႉ မၼ်းႁူမ်ႇႁပ်ႉတပ်ႉဝႆႉဢၼတ်ႉတသဵင်ႈသဵင်ႈ။ ၵွပ်ႈပိူဝ်ႈၼၼ် ၼႂ်းႁိမ်းႁွမ်းႁဝ်း ၼႂ်းၶူဝ်းၸႂ်ႉၶူဝ်းသွႆ ၼႂ်းလေႃးၵ ၼႂ်းရုပ်ႈ သဵင် ႁႃႈ ဢႃႇယသ ၵၢၼ်တုမ်ႉတိူဝ်ႉၼႆႉ မၼ်းႁူမ်ႇႁပ်ႉတပ်ႉဝႆႉတင်းသဵင်ႈ။ ၵွပ်ႈပိူဝ်ႈၼၼ်လႄႈ ဢၼတ်ႉတၼႆႉ မၼ်းယူႇလိုၵ်ႉၼႃႇ။ ပေႃးႁဝ်းဢမ်ႇၶၢမ်ႇတုၵ်ႉၶလႆႈၼႆႉ မၼ်းၸၼ်လူင်းယူႇတိၵ်းတိၵ်းဢႃႈ၊ မၼ်းဢမ်ႇႁၼ်လႆႈၼၼ်ႉၼႃႇ။ ၵွပ်ႈပိူဝ်ႈၼၼ် မၼ်းၶႂ်ႈၸဵပ်းၵေႃႈၸဵပ်း၊ ၶႂ်ႈတုၵ်ႉၶၵေႃႈတုၵ်ႉၶ။ ပေႃးႁူႉဝႃႈမၼ်းၸဵပ်း မၼ်းတုၵ်ႉၶၶၢၼ်ၸႂ်မႃးၼႆ ၸႂ်မၼ်းၵေႃႈၼိမ်မႃး။ ဢၼ်ၼၼ်ႉၼႃႇ မၼ်းပဵၼ်တြႃး။ ပေႃးမိူဝ်ႈလႂ်ၸႂ်ႁဝ်းၸုပဵၼ်ဢၼ်ၼိုင်ႈဢၼ်လဵဝ်ၼႆႉ ၼၼ်ႉၼႃႇပဵၼ်တြႃး။ ႁဝ်းၵေႃႈလူဝ်ႇဝၢင်းလႆႈလႆႈၵူၺ်း၊ ႁဝ်းဢမ်ႇလူဝ်ႇၵႂႃႇလဵၼ်ႈလႄႇ ၵႂႃႇသွၵ်ႈႁႃမၼ်းၼႃႇ။ ႁဝ်းလူဝ်ႇႁၢင်ႈႁႅၼ်းတပ်ႉသိုၵ်းႁဝ်းဝႆႉလီလီဢႃႈ၊ ယူႇၼိူဝ်လွႆသုင်ဝႆႉလႄႈ ႁၢင်ႈႁႅၼ်းႁူဝ်ႉဝႆႉလီလီ၊ ႁၢင်ႈႁႅၼ်းၶိူင်ႈလၢၵ်ႈၼၢၵ်ႈဝႆႉလီလီ။ ပေႃးႁူဝ်သိုၵ်းမၼ်းမႃးၵမ်းလႂ်ၵေႃႈ လူဝ်ႇတွႆႇတူၵ်းတိၵ်းတိၵ်းၵေႃႈယဝ်ႉဢႃႈ၊ ဢမ်ႇလူဝ်ႇႁိူဝ်ႉၵႂႃႇႁႃမၼ်းဢႃႈ။ ႁဝ်းလူဝ်ႇယူႇဢွင်ႈတီႈႁဝ်း ႁုင်သၢင်ႇထုၵ်ႇႁဝ်းၵေႃႈ ပေႃးမၼ်းမႃးၵေႃႈ လူဝ်ႇဝတ်ႉတူၵ်း ဝတ်ႉတူၵ်း ဝၢင်းတူၵ်း ဝၢင်းတူၵ်းၵေႃႈ ၵမ်းလိုၼ်းသုတ်းမႃးၵေႃႈ ၵွႆပႅတ်ႈမူတ်းဢႃႈ။ ႁူဝ်သိုၵ်းလူင် 10 ၵေႃႉၼၼ်ႉ မၼ်းၶၢမ်ႇလႆႈ။ ၵူၺ်းၵႃႈ ႁူဝ်သိုၵ်းဢၼ်ၸၢမ်းၼႃႇလိူဝ်ပိူၼ်ႈၼႆႉ ႁူဝ်သိုၵ်းဢတ်ႉတၼၼ်ႉၼႃႇ တၢင်ႇၸိူဝ်ႉတၢင်ႇလွင်ႈၼႆႉ မၼ်းယူႇတၢင်းလင် မၼ်းပႆႇၸၢမ်းတိူဝ်ႉ။ ဢၼ်မၼ်းၸၢမ်းႁၢဝ်ႈႁႅင်းၼႃႇၼၼ်ႉ ႁူဝ်သိုၵ်းဢတ်ႉတ၊ ႁူဝ်သိုၵ်းဢတ်ႉတလႄႈ ႁူဝ်သိုၵ်းဝိၸိၵိတ်ႉသႃႇ သွင်တူဝ်ၼႆႉ။ ဢတ်ႉတဝိၸိၵိတ်ႉသႃႇၼၼ်ႉ ယုမ်ႇယမ်ဝႃႈပဵၼ်တူဝ်ၵဝ်၊ ဝိၸိၵိတ်ႉသႃႇ ႁၼ်ၽိတ်းဝႃႈ ႁဵတ်းၵေႃႈႁဵတ်းၵႂႃႇၸိူင်ႉၼၼ်ၵူၺ်း၊ တြႃးမီးတႄႉ ဢမ်ႇမီးတႄႉၵေႃႈဢမ်ႇႁူႉၼႃႇ။ တၢင်းႁၼ်ၽိတ်းႁဝ်းၼၼ်ႉ ႁၼ်ဝႆႉၸိူင်ႉၼၼ်။ ၼိပ်ႉပၢၼ်ႇဢၼ်ဝႃႈၼၼ်ႉ ဢရိယႃႇဢၼ်ဝႃႈၼၼ်ႉ ၸွင်ႇမီးတႄႉၵေႃႈဢမ်ႇၸႂ်ႈ၊ ၸွင်ႇပဵၼ်လႆႈတႄႉၵေႃႈဢမ်ႇၸႂ်ႈ။ ၵႃႈပၢၼ်ၽွင်းယၢမ်းလဵဝ်ၼႆႉ တေႃႇတေႃႇငၢႆႈငၢႆႈလူး မၼ်းတေပဵၼ်၊ မၼ်းဢမ်ႇၸႂ်ႈမိူဝ်ႈပၢၼ်ၽြႃးလူးၼႆၶႃႈ။ ဢၼ်ၼၼ်ႉ မၼ်းပဵၼ်လွင်ႈတၢင်းဝိၸိၵိတ်ႉသႃႇၼၼ်ႉ တၢင်းႁၼ်ၽိတ်းဢႃႈ။ တၢင်းယုမ်ႇၽိတ်းဝႃႈပဵၼ်ဢတ်ႉတ ဝႃႈပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ်၊ ၵွပ်ႈပိူဝ်ႈႁၵ်ႉတူဝ်ၵဝ် ၶႃၵဝ် မိုဝ်းၵဝ် ၸႂ်ၵဝ် ၸဵပ်းၵဝ်။ ပေႃးႁၵ်ႉမၼ်းၵေႃႈ မၼ်းတေမႃးတိၵ်းတိၵ်းဢႃႈ၊ မၼ်းဢမ်ႇႁၢႆဢမ်ႇၶၢတ်ႇလႆႈဢႃႈ။ ပေႃးၵူဝ်ၸဵပ်း ၵူဝ်တုၵ်ႉၶ ၵေႃႈတေလႆႈတုၵ်ႉၶတိၵ်းတိၵ်းဢႃႈ။ ပေႃးဢမ်ႇၵူဝ်ၸဵပ်း ဢမ်ႇၵူဝ်တုၵ်ႉၶၵေႃႈ တေပူၼ်ႉဢႃႈ တုၵ်ႉၶၼႆႉ။ ပေႃးယင်းတိုၵ်ႉၵူဝ်ၸဵပ်း ၵူဝ်တုၵ်ႉၶယူႇၵေႃႈ တိုၼ်းတေဢမ်ႇပူၼ်ႉလႆႈ။ ပေႃးၶႂ်ႈပူၼ်ႉမၼ်းၼႆ ယႃႇပေၵူဝ်မၼ်းဝႃႈ၊ တေလႆႈႁဵၼ်းႁူႉယူႇၸွမ်းမၼ်းဝႃႈ။ ပေႃးမေႃႁဵၼ်းႁူႉယူႇၸွမ်းမၼ်းယဝ်ႉၼႆ ၼမ်ႉလႄႈၼမ်ႉမၼ်းၼႃႇ မၼ်းဢမ်ႇတိတ်းၵၼ်ၼႃႇ။ ၼမ်ႉၵေႃႈပဵၼ်ၼမ်ႉ ၼမ်ႉမၼ်းၵေႃႈပဵၼ်ၼမ်ႉမၼ်း ဢၼ်လႂ်ဢၼ်ၼၼ်ႉ။ တုၵ်ႉၶၵေႃႈပဵၼ်လွင်ႈတၢင်းတုၵ်ႉၶ၊ ပေႃးႁဝ်းဢမ်ႇၵႂႃႇတုၵ်ႉၶၸွမ်းၵေႃႈယဝ်ႉဢႃႈ။ ၸဵပ်းၵေႃႈပဵၼ်လွင်ႈၸဵပ်း၊ ပေႃးႁဝ်းဢမ်ႇၵႂႃႇၸဵပ်းၸွမ်းၵေႃႈယဝ်ႉဢႃႈ။ ၵွပ်ႈပိူဝ်ႈၼၼ်ၼႃႇ ဢၼ်ႁဝ်းမႃးႁဵတ်းၵၢၼ်တြႃးၼၼ်ႉၼႆၵေႃႈ မိူၼ်ၼၼ်ၼင်ႇၵဝ်ႇ။ ၵေႃႈႁဝ်းၵေႃႈတေလႆႈမီးႁႅင်း ၼႂ်းႁႃႈဢၼ်ႁႃႈပိူင်၊ မၼ်းပဵၼ်ၶိူင်ႈမိုဝ်း ဢရိယႃႇၶဝ်ၸဝ်ႈ တႃႇတေပဵၼ်ၶဝ်ႈၸူးၼိပ်ႉပၢၼ်ႇ ပဵၼ်ၶိူင်ႈမိုဝ်း ၼႂ်းသတ်ႉထႃႇ ဝီႇရိယ သတိ သမႃႇထိ ၺၢၼ်ႇ ပိင်ႇၺႃႇ ႁွင်ႉဝႃႈ ႁႅင်းႁႃႈပိူင်ၼႆႉ ၼႆႉႁဝ်းတေလႆႈ တိုၼ်ႇႁူႉတူဝ်ဝႆႉသေႇသေႇ။ ပေႃးမိူဝ်ႈလႂ်လႄႈ ႁႅင်းသတ်ႉထႃႇႁဝ်းတူၵ်းမႃးၼႆၵေႃႈ ႁဝ်းၵေႃႈသမ်ႉလူဝ်ႇၶုၵ်းၸႂ်လႆႈ ၶႆႈၸႂ်ထိုင် ဢၼ်ႁဝ်းထုၵ်ႇလီသတ်ႉထႃႇယုမ်ႇယမ်တီႈသုတ်းၼႆႉပဵၼ်သင်။ ၽြႃး တြႃး သင်ႇၶႃႇၼႆႉပဵၼ်ဢၼတ်ႉတ။ ပေႃးမိူဝ်ႈလႂ်လႄႈ ႁႅင်းလွင်ႈတၢင်းယွၼ်ႇယၢၼ်းတၢင်းၶတ်းၸႂ်ႁဝ်း ၶႂ်ႈၵၢၼ်ႉၶႂ်ႈၵူဝ်မႃးၼႆၵေႃႈ ႁဝ်းၵေႃႈလူဝ်ႇဝႆႉၸႂ်ဝႃႈ ၼင်ၶႂ်ႈလွၵ်ႈ ပွႆႇမၼ်းလွၵ်ႈ၊ ၼိူဝ်ႉၶႂ်ႈသဵင်ႈ ပွႆႇမၼ်းသဵင်ႈ၊ လုၵ်ႇၶႂ်ႈႁၵ်း ပွႆႇမၼ်းႁၵ်း၊ လိူတ်ႈၶႂ်ႈႁႅင်ႈ ပွႆႇမၼ်းႁႅင်ႈ၊ ၶႂ်ႈတၢႆၵေႃႈ တိူင်းမၼ်းၼႃႇ ၵဝ်လူႇပၼ်ဢဝ်လူး။ ႁႂ်ႈလႆႈမီးလွင်ႈတၢင်းဝီႇရိယ ထိုင်တီႈသုတ်းဝႃႈ။ သတိၵေႃႈ ႁႂ်ႈႁဝ်းတိုၼ်ႇႁူႉတူဝ်ဝႆႉယူႇသေႇသေႇ၊ ၼင်ႇႁိုဝ်လႄႈ ႁဝ်းတေတိုၼ်ႇႁူႉယူႇသေႇသေႇၼၼ်ႉ ၸဵပ်းမၼ်းမီးတီႈလႂ်ၵေႃႈ ႁဝ်းလူဝ်ႇႁႃဝႆးဝႆးဢႃႈ၊ လူဝ်ႇႁႂ်ႈမၼ်းၸဵပ်းၼၼ်ႉၵိူတ်ႇဝႆးဝႆး၊ တုၵ်ႉၶၼၼ်ႉၵိူတ်ႇဝႆးဝႆး။ ပေႃးၸဵပ်းၵိူတ်ႇ တုၵ်ႉၶၵိူတ်ႇဝႆးဝႆးမႃးၼႆၵေႃႈ သတိၼႆႉတိုၼ်းပဵၼ်ဢေႃႇတူဝ်ႇမႅတ်ႉတိၵ်ႉဢႃႈ။ မၼ်းတိုၼ်းႁၼ်ပၸ်ႉၸုပၼ်ႇၵမ်းလဵဝ်ဢႃႈ။ ၸင်ႇဝႃႈ တႃႇတေပဵၼ်သတိဢိၼ်ႇတရိယေႇလႆႈၼၼ်ႉ ပေႃးမၼ်းဢမ်ႇႁၼ်ၸဵပ်း ဢမ်ႇႁၼ်တုၵ်ႉၶၼႆ မၼ်းဢမ်ႇပဵၼ်ပၸ်ႉၸုပၼ်ႇလႆႈ။ မၼ်းယင်းတိုၵ်ႉပဵၼ်ဢၼႃႇၵတ်ႈ ဢတိၵ်ႈၵႃႇလ ပူၼ်ႉမႃးယူႇတိၵ်းတိၵ်းဢႃႈ။ ပေႃးမိူဝ်ႈလႂ်ၸဵပ်းမၼ်းၵႅၼ်ႇမႃး ပေႃႇမႃးယဝ်ႉၼႆၵေႃႈ ပၸ်ႉၸုပၼ်ႇၼႆႉ ၵိူတ်ႇမိူဝ်ႈၼၼ်ႉၵမ်းလဵဝ်။ သမႃႇထိၼၼ်ႉၵေႃႈ မိူၼ်ၼၼ်ၼင်ႇၵဝ်ႇ၊ ပေႃးမၼ်းတေသၼ်ႇ တေၶွၼ်း တေယုၵ်ႉ တေယၢႆႉ၊ ပေႃးမၼ်းၶႂ်ႈပၢႆႈၶႂ်ႈၼိုင်ၵေႃႈ လူဝ်ႇထိင်းႁႂ်ႈလႆႈ။ တႄႇဝႃႈ ဢၼတ်ႉတၼႆႉ မၼ်းဢမ်ႇထိင်းလႆႈလူး၊ သမ်ႉဢဝ်မၼ်းပၢႆႈၵႂႃႇတိၵ်းတိၵ်းတႄႉ ဢၼ်ၼၼ်ႉတႄႉ ဢမ်ႇသၢင်ႇထုၵ်ႇ၊ မၼ်းပဵၼ်လၢႆးလိင်းၵူၺ်း၊ မၼ်းပဵၼ်လၢႆးဝွၵ်ႈၵူၺ်း။ ၵွပ်ႈပိူဝ်ႈၶႂ်ႈပၢႆႈၸဵပ်းပၢႆႈတုၵ်ႉၶ လႆႈႁဵတ်းၵူၺ်းလူး။ ဢၼ်လႂ်မၼ်းသၵ်ႉသၢၵ်ႇၵေႃႈ ၶႂ်ႈႁဵတ်းၵူၺ်းၼႃႇ။ ဢၼ်လႂ်မၼ်းၼႃႇ ဢၼ်လႂ်မၼ်းၶၢၼ်ၸႂ်ၼႆႉ မၼ်းႁဵတ်းတႄႉ ဢမ်ႇပဵၼ်သင်။ ၵူၺ်းၵႃႈ ပေႃးတေပၢႆႈမၼ်းတႄႉ ဢၼ်ၼၼ်ႉမၼ်းပဵၼ်လၢႆးလိင်း။ ၵမ်းၼႆႉ ပိၼ်ႇဢိၼ်ႇတရိယေႇၼႆႉ လွင်ႈတၢင်းႁၼ်တၢင်းဝူၼ်ႉႁဝ်းၼၼ်ႉၼႃႇ ႁႂ်ႈမၼ်းၵၢင်ႇၵၼ်ၵႂႃႇတိၵ်းတိၵ်းဢႃႈ။ ပေႃးဢမ်ႇပႆႇႁၼ်ၵေႃႈ လူဝ်ႇႁႃ၊ ပေႃးႁႃယဝ်ႉႁၼ်ယဝ်ႉၵေႃႈ လူဝ်ႇဝူၼ်ႉၼႃႇ။ ႁႃႁၼ်ဝူၼ်ႉၼႃႇ။ ပေႃးႁႃယဝ်ႉၵေႃႈႁၼ်၊ ပေႃးႁၼ်ယဝ်ႉၵေႃႈဝူၼ်ႉၸွမ်း၊ ပေႃးဝူၼ်ႉယဝ်ႉၵေႃႈႁၼ်၊ ဢၼ်ႁၼ်ၵေႃႈဝူၼ်ႉ ဢၼ်ဝူၼ်ႉၵေႃႈႁၼ်၊ ႁႂ်ႈမၼ်းၽဵင်ႇပဵင်းၵၼ်ၼၼ်ႉၼႃႇ။ ၸင်ႇဝႃႈ ပေႃးမႃးဝူၼ်ႉထတ်းသၢင်တူၺ်း တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼၼ်ႉ မၼ်းမီးဢၼ်လႂ်ၽွင်ႈလႃႇၼႆ တီႈဝႃႈပဵၼ်ႁဝ်းမီးႁဝ်း တင်ႈတႄႇႁဝ်းႁူႉၵႂၢမ်းမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ်။ ၵွပ်ႈပိူဝ်ႈၼၼ်လႄႈ မၼ်းဢမ်ႇၸႂ်ႈတူဝ်ႁဝ်းတႄႉ၊ တီႈဢၼ်ႁဝ်းထၢင်ႇဝႃႈပဵၼ်တူဝ်ၶွင်ႁဝ်းၼႆႉ တီႈတႄႉမၼ်းပဵၼ်ဢၼတ်ႉတ။ ၸႂ်ႁဝ်းၵေႃႈ ၼင်ႇၼၼ်ၼင်ႇၵဝ်ႇ၊ ႁဝ်းဢမ်ႇၸၢင်ႈၵႂႃႇၵုမ်းထိင်းၸီႉသင်ႇမၼ်းလႆႈ၊ ဝူၼ်ႉၵႂႃႇၵႃႈဝႃႈၵႃႈပဵၼ်။ တေႁႂ်ႈၵိုတ်းၸႂ်လႆႈ ဢၼ်ဝႃႈၼႆႉ ဢမ်ႇၵိုတ်းလႆႈ။ လိူဝ်သေၸဵပ်းၵူၺ်း မၼ်းတေၵိုတ်းလႆႈၵမ်းၼိုင်ႈ။ ပေႃးၸဵပ်းပေႃးတုၵ်ႉၶမႃးၼႆ ၸႂ်ၵေႃႈၼိမ်မႃးၵမ်းလဵဝ်ဢႃႈ။ လိူဝ်သေလၢႆၸိူဝ်ႉလၢႆလွင်ႈၼႆႉ မၼ်းတိုၼ်းဢမ်ႇမီးလၢႆးမၼ်းဢႃႈ။ ပေႃးတူၺ်းတူၺ်းၵႂႃႇ ႁၢႆပႅတ်ႈ ႁၢႆပႅတ်ႈ တီႈလဵဝ် ပေႃးၵႂႃႇတူၺ်းၸွမ်းၸႂ် ပေႃးၸဵပ်းမၼ်းပေႃးၼႆၵေႃႈ တူၺ်းၵႂႃႇတူၺ်းမႃး ၸႂ်တူဝ်ၼၼ်ႉႁၢႆပႅတ်ႈ။ ပေႃးႁၢႆပႅတ်ႈယဝ်ႉ ၶႂ်ႈလပ်းပႅတ်ႈ ၶႂ်ႈလိုမ်းတူဝ်ပႅတ်ႈ ၵွပ်ႈပိူဝ်ႈၸဵပ်းမၼ်းပေႃးလႄႈပဵၼ်။ ပေႃးၸဵပ်းမၼ်းပေႃးၼႆ မၼ်းပဵၼ်ၼင်ႇၵဝ်ႇ။ တႄႇဝႃႈ ၸႂ်ၼႆႉၵေႃႈ မၼ်းဢမ်ႇၸႂ်ႈၶွင်ႁဝ်း ပဵၼ်ဢၼတ်ႉတ။ တုၵ်ႉၶမၢင်ပွၵ်ႈ မၼ်းမႃးႁၢဝ်ႈႁႅင်းၼႃႇၵေႃႈ ယႃႇပေၵူဝ်မၼ်း၊ တူၺ်းၵႂႃႇတိၵ်းတိၵ်း မၼ်းတေသုတ်းၼင်ႇၵဝ်ႇ တုၵ်ႉၶၼႆႉ။ ဢၼ်ပျေႃႇမူၼ်ႈဢၼ်သိူဝ်းၼၼ်ႉ မၼ်းပေႃႇမႃးၵေႃႈ ယႃႇပေၵိုင်ႉၵၢင်ႉၼႄၸူမ်းတိူဝ်ႉ၊ ၵမ်းပေႃးယဝ်ႉ မၼ်းတေသုတ်းၼင်ႇၵဝ်ႇဢႃႈ။ ဢၼ်ပျေႃႇၼၼ်ႉၵေႃႈ ၵမ်းတုၵ်ႉၶမၼ်းၵိူတ်ႇထႅင်ႈဢႃႈ။ ၸင်ႇဝႃႈ တုၵ်ႉၵေႃႈဢမ်ႇၶီ လီၵေႃႈဢမ်ႇသိူဝ်းၼၼ်ႉၼႃႇ။ ဢေႃႈ ဢၼ်ၼႆႉၵေႃႈ ဝေႇတၼႃႇၼႆႉၵေႃႈ ဢမ်ႇၸႂ်ႈၶွင်ၵဝ်လူး ဢၼတ်ႉတ။ ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ်လူး ဢၼတ်ႉတ။ ၵေႃႈၼႆ ပေႃးတိုၼ်းပိုၵ်းတိုၼ်းမူတ်းတိုၼ်းသဵင်ႈ ပေႃးႁဝ်းၵႆႉႁၼ် ၵႆႉဝူၼ်ႉ ၵႆႉဝူၼ်ႉ ၵႆႉႁၼ်ယူႇတိၵ်းတိၵ်း ဢေႃႈ မိူဝ်ႈလဵဝ်မၼ်းမႃးတီႈတူဝ် မၼ်းဢမ်ႇၸႂ်ႈတူဝ်ၵဝ် ဢၼတ်ႉတ။ ရူႇပၶၼ်ႇထႃႇ ဢၼတ်ႉတ။ မိူဝ်ႈလဵဝ်မၼ်းမႃးတီႈၸႂ် မၼ်းဢမ်ႇၸႂ်ႈၸႂ်ၵဝ် ဢၼတ်ႉတ။ ဝိၺႃႇၼၶၼ်ႇထႃႇ ဢၼတ်ႉတ။ မိူဝ်ႈလဵဝ်မၼ်းမႃးတီႈၸဵပ်း ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ဝေႇတၼႃႇၼၶၼ်ႇထႃႇ ဢၼတ်ႉတ။ ႁဵတ်းၸိူင်ႉၼႆၵႂႃႇတိၵ်းတိၵ်းဢႃႈ။ ထမ်းမီးႁၼ် ထမ်းၸႂ်ႁူႉ၊ ထမ်းမီးႁၼ် ႁၼ်တုၵ်ႉၶ၊ ထမ်းၸႂ်ႁူႉဝႃႈ တုၵ်ႉၶပဵၼ်ဢၼတ်ႉတ။ ထမ်းမီးႁၼ် ႁၼ်ၸဵပ်း၊ ထမ်းၸႂ်ႁူႉၸဵပ်းပဵၼ်ဢၼတ်ႉတ။ ထမ်းမီးႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ်၊ ထမ်းၸႂ်ႁူႉဝႃႈ မၼ်းပဵၼ်ဢၼတ်ႉတ။ ထမ်းမီးႁၼ် ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႇ သၼ်ႇဝႆ ၶူမ်း တႆႇ မႆႈ ၵတ်း ႁွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိမ်း ယႃႇ ပဵၼ် လူႉ။ ဢၼ်ႁဝ်းႁၼ်ၸိူဝ်းၼၼ်ႉၼႆႉ ပဵၼ်ထမ်း ဢၼ်ၼၼ်ႉ တြႃးဝႃႈ။ ထမ်းၸႂ်ႁူႉ ႁူႉဢၼ်မၼ်းၸဵပ်းယူႇ ၵႅၼ်ႇယူႇ တူင်ႉယူႇ တွတ်ႇယူႇ ၼဵတ်းယူႇ သၢၼ်ႇယူႇ သၼ်ႇဝႆ မႆႈ ၵတ်း ဢုၼ်ႇ ၼၢဝ် ၸူႉ တုမ် ၸပ်း ယၢႆႈ ၸိမ်း ယႃႇ ပဵၼ် လူႉၼႆႉ သမ်ႉပဵၼ်ဢၼတ်ႉတ။ တၢင်းဝႃႈ တၢင်းႁၼ်ၵေႃႈၸႂ်ႈယဝ်ႉ တၢင်းဝူၼ်ႉၵေႃႈၸႂ်ႈယဝ်ႉ။ ဢမ်ႇၸႂ်ႈဝႃႈ ႁၼ်ၸဵပ်းလႄႈ ဢမ်ႇၸႂ်ႈတြႃး ဢမ်ႇၸႂ်ႈ။ မၼ်းႁၼ်ၸဵပ်းႁၼ်ၵႅၼ်ႇၼၼ်ႉ ၼၼ်ႉၼႃႇ ပဵၼ်တြႃး။ တီႈဢၼ်ဝူၼ်ႉၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ႇၼၼ်ႉဝႃႈ မၼ်းဢမ်ႇၸႂ်ႈၵဝ် ၼၼ်ႉၼႃႇ ပဵၼ်တြႃး။ ၼႆႉၵေႃႈ ႁႂ်ႈႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်း။ ၵၼ်ၵေႃႈလီ ဢၼ်ဝူၼ်ႉၵေႃႈလီ ႁိုင်ပေႃးၽဵင်ႇပဵင်းၵၼ်ၵႂႃႇ။ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶပေႃးသုတ်း တတ်းတေႃႇထိုင်ဢတ်ႉတပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတသၽေႃးလႆႈၼႆ။